ၶၢဝ်ႇ သိုၵ်းမၢၼ်ႈတင်း SSPP ယိုဝ်းၵၼ်တီႈသီႇပေႃႉ သိုၵ်းမၢၼ်ႈတၢႆႁႃႈၵေႃႉ။ မိူဝ်ႈၼႆႉ ဝၼ်းထီႉ 25 11 လိူၼ် ပီ 2022 ယၢမ်းၵၢင်ၼႂ် 6 မူင်း သိုၵ်းမၢၼ်ႈ ဢဵၼ်ႁႅင်းမွၵ်ႈ 80 လေႃႇတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တီႈဝၢၼ်ႈၵုင်းသႃႇ ယၢၼ်ဝဵင်းမွၵ်ႈ 30 လၵ်းပၢႆ ၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ ၽူႈၸၢႆး ဢႃႇယု 30 ပၢႆ ၵူၼ်းဝဵင်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈ ဢၼ်ပၵ်းဝႆႉတီႈႁူဝ်ဝၢၼ်ႈၵုင်းသႃႇ တင်းတပ်ႉ 23 သီႇပေႃႉ ႁူမ်ႈၵၼ် ဢဵၼ်ႁႅင်းမွၵ်ႈ 80 ၼႆႉ ၶဝ်ႈမႃးၼႂ်းဝၢၼ်ႈၵုင်းသႃႇသေ ယိုဝ်း SSPP သွင်ၽၢႆႇ ပိုတ်းယိုဝ်းၵၼ် ႁိုင်မွၵ်ႈ 30 မိၼိတ်ႉၼႆႉ ၽၢႆႇသိုၵ်းမၢၼ်ႈ တၢႆႁႃႈၵေႃႉ တီႈၼိူဝ်သဵၼ်ႈတၢင်း ဝၢၼ်ႈၵုင်းသႃႇ သီႇပေႃႉ ဝႃႈၼင်ႇၼႆ။ ယၢမ်းလဵဝ် ၵူၼ်းဝၢၼ်ႈႁိမ်းႁွမ်းၼၼ်ႉ မွၵ်ႈသၢမ်ဝၢၼ်ႈ လႆႈဢွၼ်ၵၼ် ပၢႆႈၵႂႃႇတၢင်းဝၢၼ်ႈလူင်ယူမ်း လႄႈ ဝဵင်းသီႇပေႃႉ ႁူဝ်ၵူၼ်း တေမီးမွၵ်ႈ 600 ပၢႆ ၼႆယဝ်ႉ။ တေပဵၼ် ဝၢၼ်ႈၵုင်းသႃႇ ဝၢၼ်ႈၼွင်ဢၢင် လႄႈ ဝၢၼ်ႈၵုင်းပိင် ၸိူဝ်းၼႆႉ ၵမ်ႈၽွင်ႈ ဢွၼ်ၵၼ် ၽူင်ႉပၢႆႈၵႂႃႇ သွၼ်ႈတၢင်းဝဵင်းသီႇပေႃႉ ဝၢၼ်ႈလူင်ယူမ်း တေမီးႁူဝ်ၵူၼ်း မွၵ်ႈ 600 ပၢႆ။ ယၢမ်းလဵဝ် သိုၵ်းမၢၼ်ႈၼႆႉ ဢဝ်တီႈယူႇဝႆႉ ၼႂ်းဝၢၼ်ႈၵုင်းသႃႇ မူတ်းယဝ်ႉ။ ၵူၼ်းပိုၼ်ႉတီႈ ဝဵင်းသီႇပေႃႉ သိုပ်ႇလၢတ်ႈၼႄၼင်ႇၼႆ။ လိူဝ်ၼၼ်ႉ သိုၵ်းမၢၼ်ႈ ဢၼ်ဢဝ်တီႈယူႇဝႆႉ ၼႂ်းဝၢၼ်ႈၵုင်းသႃႇၼၼ်ႉ လမ်းလိမ်းယိုဝ်းၵွင်ႈလူင် ၵႂႃႇၸွမ်းႁူၺ်ႈၸွမ်းလွႆ ၸိူဝ်းၼၼ်ႉထႅင်ႈ တင်းၼမ်တင်းလၢႆ။ ယၢမ်းလဵဝ် သိုၵ်းမၢၼ်ႈၼႆႉ ၸွမ်းၼင်ႇၶဝ်ထၢင်ႇဝႃႈ SSPP ယူႇဝႆႉတၢင်းၼၼ်ႉတၢင်းၼႆႉၼႆသေ ယိုဝ်းၵွင်ႈလူင် ၵႂႃႇၸွမ်းၼႂ်းႁူၺ်ႈၼႂ်းလွႆ တင်းၼမ်။ ယဝ်ႉၵေႃႈ ယိုဝ်းၵႂႃႇတၢင်းဝၢၼ်ႈၶျွင်းသူင်ႇ တၢင်းပုၼ်ႉၵေႃႈ ၼမ်ၶႃႈဢေႃႈ။ တီႈဝၢၼ်ႈၵုင်းသႃႇၼႆႉ SSPP ၶဝ်မႃးပၵ်းဝႆႉ ႁိုင်ယဝ်ႉၶႃႈ။ မိူဝ်ႈဝႃးသမ်ႉ တီႈဝၢၼ်ႈၵုင်းသႃႇၼႆႉ ၸတ်းႁဵတ်းပၢင်ပွႆး ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးသေ ယူႇတီႈ SSPP ဢဝ်ႁူမ်ႇလူမ်ႈပၢင်ပွႆးပၼ်။ ၵွပ်ႈၼႆလႄႈ ၶဝ်တေဢဝ်လွင်ႈၼႆႉသေ ၶဝ်ႈယိုဝ်းႁိုဝ် ဢမ်ႇႁူႉ။ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် တီႈၼႂ်းဝၢၼ်ႈၵုင်းသႃႇၼႆႉ သိုၵ်းမၢၼ်ႈ ဢဵၼ်ႁႅင်းမွၵ်ႈ 80 ပၢႆ ဢဝ်တီႈယူႇပၵ်းဝႆႉ ၼႂ်းဝၢၼ်ႈမူတ်းယဝ်ႉ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇၼႄ မီးဝႆႉၼင်ႇၼႆၶႃႈ။ မႂ်ႇသုင်ၶႃႈ။